ဢမ်ႇႁူႉလိၵ်ႈၼင်တႃမွတ်ႇ ဢမ်ႇမေႃလိၵ်ႈၼင်တႃတၼ် ၸွမ်းၼင်ႇၵႂၢမ်းတႆးမီးဝႆႉ ၼင်ႇႁိုဝ်ပုၼ်ႈတႃႇၸိူဝ်ႉၶိူဝ်းၵူၼ်းႁဝ်းတေၶိုၼ်ႈယႂ်ႇလႆႈၼၼ်ႉ ပၢႆးပိင်ႇၺႃႇၼႆႉ ပဵၼ်ဢၼ်လမ်ႇလွင်ႈတႄႉတႄႉ။ မိူဝ်ႈဝၼ်းထီႉ 5 လိူၼ်မၢတ်ႉၶျ် ပီ 2011 ၼၼ်ႉ ၸုမ်းသိုဝ်ႇႁႅင်းၼုမ်ႇၶဝ် လႆႈၸတ်းႁဵတ်းပၢင်လူင်းပၢင်သွၼ် တီႈၸႄႈတွၼ်ႈၵဵင်းမႂ်ႇ မီးၽူႈၶဝ်ႈႁူမ်ႈတင်းမူတ်း 300 ပၢႆ။ တၢင်းယိူင်းဢၢၼ်းလွင်ႈလႆႈၸတ်းႁဵတ်းပၢင်လူင်းပၢင်သွၼ်ပွၵ်ႈၵမ်းၼႆႉတႄႉ တွၼ်ႈတႃႇႁႂ်ႈလုၵ်ႈဢွၼ်ႇၵူႈတီႈမႃးႁူပ်ႉထူပ်းၵၼ် တႃႇႁႂ်ႈတၢင်ႇမူႇတၢင်ႇၸုမ်းႁၼ်လွင်ႈတူင်ႉၼိုင်သိုဝ်ႇႁႅင်းၼုမ်ႇ တႃႇႁႂ်ႈလုၵ်ႈဢွၼ်ႇလႄႈၵူၼ်းၼႂ်းပိုၼ်ႉတီႈမႃးႁၼ်ထိုင်တၢင်းလမ်ႇလွင်ႈပၢႆးပိင်ႇၺႃႇ တွၼ်ႈတႃႇႁႂ်ႈလုၵ်ႈဢွၼ်ႇမီးတူဝ်ထူပ်းၼႂ်းၵၢၼ်ၸတ်းပၢင်ပွႆး။ ႁွင်ႈၵၢၼ်ပၢႆးပိင်ႇၺႃႇၼႆႉ တႄႇမႃးမိူဝ်ႈပီ 2003 သွၼ်တီႈဝတ်ႉၵူႇတဝ်ႈ ၸႄႈတွၼ်ႈၵဵင်းမႂ်ႇ။ ပွၵ်ႈဢွၼ်တၢင်းသုတ်းမိူဝ်ႈၼၼ်ႉတႄႉ တေသွၼ်ပၼ်ၵူၼ်းၼုမ်ႇၵူၺ်း ဢမ်ႇပႃးလုၵ်ႈဢွၼ်ႇ။ ဝၢႆးမႃးၵေႃႈ ၸင်ႇလႆႈလူင်းၵႂႃႇသွၼ်တီႈၼႂ်းပိုၼ်ႉတီႈၵေႃႇသၢင်ႈ တႃႇသွၼ်ပၼ်လုၵ်ႈဢွၼ်ႇတႆးၸိူဝ်းဢမ်ႇမီးတိုဝ်ႉတၢင်းလႆႈႁဵၼ်းလိၵ်ႈၸဝ်ႈၵဝ်ႇလႄႈ ၽိင်ႈထုင်းတူဝ်ၵဝ်ႇ။ ၼႂ်းပီ 2011 ၼႆႉ မီးပႅတ်ႇပိုၼ်ႉတီႈလႄႈ 11 ႁွင်ႈႁဵၼ်း။ ၽႃႇသႃႇၵၢၼ်သွၼ်တႄႉ လိၵ်ႈတႆး လိၵ်ႈဢင်းၵိတ်ႉ လႄႈ ပၢႆးၼပ်ႉ ႁွင်ႉၵႂၢမ်း ဢၢၼ်ႇဝွၵ်း တႅမ်ႈဝွၵ်း ၽၢႆႇတႆး။ တွၼ်ႈတႃႇသွၼ်ၵူၼ်းလူင်ၸိူဝ်းၽူႈသူင်လဵပ်ႈႁဵၼ်းလႄႈ ပေႃႈမႄႈလုၵ်ႈဢွၼ်ႇၶဝ်သမ်ႉ သွၼ်ပၼ်လိၵ်ႈထႆး လိၵ်ႈတႆး လႄႈ လိၵ်ႈဢင်းၵိတ်ႉ။ ၵေႃႈတီႈႁဝ်းၶႃႈသွၼ်ပၼ်ၶဝ်ၵေႃႈ ၶၢဝ်းတၢင်း 9 လိူၼ်ၼႆႉ ၵေႃႈၽိူဝ်ႇယဝ်ႉမႃးၵေႃႈ တွၼ်ႈတႃႇႁႂ်ႈလုၵ်ႈဢွၼ်ႇၵူႈတီႈမႃးႁူပ်ႉထူပ်းၵၼ် ႁဝ်းၵေႃႈၸတ်းပၢင်ပွႆးၼႆႉ။ ၵေႃႈၼႂ်းပၢင်ပွႆးၼႆႉ ႁဝ်းၶႃႈၵေႃႈႁႂ်ႈလုၵ်ႈဢွၼ်ႇမီးတူဝ်ထူပ်းၼႂ်းၵၢၼ်ၸတ်းပၢင်ပွႆး ၼႂ်းၵၢၼ်ယၢင်ႇၼႆႉ ႁဝ်းၵေႃႈတေႁႂ်ႈလုၵ်ႈဢွၼ်ႇမႃးၸွႆႈၵမ်ႈၼမ်။ ၵေႃႈဢမ်ႇထႅင်ႈဢၼ်ၵေႃႈ ႁႂ်ႈတၢင်ႇမူႇတၢင်ႇၸုမ်းလႆႈမႃးႁၼ်ဝႃႈ ၶဝ်ႁဵတ်းၵေႃႈ ဢမ်ႇဝႃႈငဝ်းလၢႆးၵၢၼ်မိူင်းၼႆႉ လႅၵ်ႈလၢႆႈၵႂႃႇၸိူင်ႉႁိုဝ်ၵေႃႈယဝ်ႉဢႃႈ ပေႃးဝႃႈၵူၼ်းၼႂ်းမိူင်းၼႆႉ ဢမ်ႇမီးပိင်ႇၺႃႇၼႆ မၼ်းၵေႃႈတေမီးတၢင်းယၢပ်ႇၽိုတ်ႇ။ ယွၼ်ႉပိူဝ်ႈၼၼ် ႁဝ်းၵေႃႈၶႂ်ႈႁၼ်လုၵ်ႈဢွၼ်ႇႁဝ်းၼႆႉ ၵႂႃႇယူႇမိူင်းလႂ်သေၵေႃႈယဝ်ႉဢႃႈ ငဝ်းလၢႆးၵၢၼ်မိူင်း မိူင်းၼၼ်ႉပဵၼ်ႁိုဝ်ၵေႃႈယဝ်ႉ ႁႂ်ႈၶဝ်ပဵၼ်ၵူၼ်းလီ လႄႈႁႂ်ႈပဵၼ်ၵူၼ်းမီးပိင်ႇၺႃႇ တွၼ်ႈတႃႇမိူင်းၼၼ်ႉ။ ပုၼ်ႈတႃႇၶူးသွၼ်ၶဝ်တႄႉ တေမီးပၢင်ၽိုၵ်းၽွၼ်ႉၶူးသွၼ် ပၢင်ၵုမ်တႃႇၶူးႁဝ်းႁူပ်ႉထူပ်းၵၼ်လႄႈ ဢွၼ်ၵၼ်ၵႂႃႇႁူပ်ႉထူပ်းတင်းပေႃႈမႄႈလုၵ်ႈဢွၼ်ႇၼႂ်းပိုၼ်ႉတီႈ။ ဢၼ်ၶူးၶဝ်မႃးသွၼ်ၼႆႉ မီးၼီႈသၢႆလၢႆ ၵေႃႈမီးလိၵ်ႈတႆး လိၵ်ႈဢင်းၵိတ်ႉ လႄႈ ၶၼၢၼ်းဢေႃႈ။ လႄႈၵေႃႈ မီးတင်းၵႃႈႁေ ႁွင်ႉၵႂၢမ်းႁေ ဢေႃႈ ပဵၼ်ပုၼ်ႈၽွၼ်းတႃႇႁဝ်းၵေႃႈ ႁႂ်ႈႁဝ်းမီးတၢင်းႁူႉ မီးတႃႇပုၼ်ႈတၢင်းၼႃႈႁေ လႄႈၵေႃႈ ႁႂ်ႈႁဝ်းမီးဢၼႃႇၶူတ်ႉတီႈလီ ႁဵတ်းႁႂ်ႈႁဝ်းတုၵ်ႉယၢၵ်ႇ ၶႃႈႁဝ်းမေႃလိၵ်ႈၼႆၼေႃႈ ႁဝ်းၵေႃႈမီးငၢၼ်းတီႈလီ လႆႈလီ လႆႈယူႇလီ ဢမ်ႇလႆႈတုၵ်ႉယၢၵ်ႇမိူၼ်ၵူၼ်းတေႃႈလဵဝ်ၼႆႉ။ မိူဝ်ႈၵွၼ်ႇၶဝ်ဢမ်ႇပေႃးလႆႈသွၼ်လိၵ်ႈၼႆၼေႃႈၶႃႈ။ တေႃႈလဵဝ်ၼႆႉ ၶဝ်လႆႈမီးၵၢၼ်သွၼ်လိၵ်ႈၼမ် လႆႈမေႃလိၵ်ႈၼမ် ႁႂ်ႈမီးတၢင်းႁူႉၼမ် ပေႃးတၢင်းၼႃႈမႃးၵေႃႈတေလႆႈလီၶႃႈ။ ၵေႃႈတီႈၶူးၶဝ်မႃးသွၼ်ၶႃႈၼေႃႈ ၵေႃႈႁဝ်းၵေႃႈလႆႈႁဵၼ်းႁူႉၼမ်ဢိတ်းၼမ်ၶႃႈ။ ၵေႃႈၸိူင်ႉဝႃႈလိၵ်ႈတႆး မိူဝ်ႈၵွၼ်ႇၼႆႉ ႁဝ်းဢမ်ႇႁူႉမၼ်းၵေႃႈ ႁဝ်းၵေႃႈလႆႈမႃးႁဵၼ်း ႁဝ်းၵေႃႈလႆႈဢၢၼ်ႇလႆႈၶဵၼ်လႆႈၸိူင်ႉၼႆၶႃႈ။ လႄႈၵေႃႈ ပေႃးဝႃႈႁဝ်းၶႂ်ႈႁဵၼ်းသင်ၼႆ ၶူးၵေႃႈဢဝ်မႃးႁဵၼ်းပၼ်။ မိူၼ်ၸိူင်ႉၶႃႈၵေႃႈ ၶႃႈၶႂ်ႈႁဵၼ်းၵႃႈၼူၵ်ႉၼႆၵေႃႈ ၶူးၵေႃႈလႆႈမႃးသွၼ် လႄႈၵေႃႈ လႆႈၵႂႃႇၵႃႈတီႈၼၼ်ႈၵႃႈၼႆႈ ႁဝ်းၵေႃႈ ပေႃးဝႃႈႁဝ်းႁဵၼ်းၸူပ်းၵႃႈၼႆႈၼႆၵေႃႈ ႁဝ်းၵေႃႈၸၢင်ႈဢဝ်ၵႂႃႇၸႂ်ႉၼႂ်းၸီးဝိတ်ႉၶွင်ႁဝ်းၶႃႈၼေႃႈ။ ၵေႃႈမိူၼ်ၸိူင်ႉဝႃႈ ဢင်းၵိတ်ႉၼႆႉၵေႃႈ မၼ်းပဵၼ်လိၵ်ႈတီႈပိူၼ်ႈၸႂ်ႉၵၼ်ၶႃႈၼေႃႈ။ ၵေႃႈၼမ် ႁဝ်းၵေႃႈလႆႈလၢတ်ႈလႆႈ မိူၼ်ၼင်ႇဝႃႈ လုၵ်ႈဢွၼ်ႇၵေႃႈ မေႃႁဵၼ်းလိၵ်ႈ ၽႃႇသႃႇဢင်းၵိတ်ႉၵေႃႈ ၽႃႇသႃႇႁဝ်းဢေႃႈၼၼ်ႉၼႃႇၼေႃႈ ႁဵတ်းႁႂ်ႈလုၵ်ႈဢွၼ်ႇႁဝ်းလၵ်းလႅမ်ၶိုၼ်ႈမႃး ယဝ်ႉၵေႃႈ ႁဵတ်းႁႂ်ႈလႅတ်းသႅဝ်းၶိုၼ်ႈမႃး ယဝ်ႉၵေႃႈ ၽွၼ်းလီၵေႃႈ မီးတင်းၼမ်ၼၼ်ႉၼႃႇ။ သင်ဝႃႈမီးၸုမ်းသိုဝ်ႇႁႅင်းၼုမ်ႇမႃးသွၼ်ပၼ်လုၵ်ႈႁဝ်းၵေႃႈ ႁူႉတေပိူၼ်ႈႁိုဝ်ၼေႃႈ။ မိူဝ်ႈလဵဝ်ၵေႃႈ လႆႈဝႃႈလႅတ်းသႅဝ်းမႃးတင်းၼမ် ယၢၵ်ႈပိူင်ႈမႃးတႄႉတႄႉၼၼ်ႉၼႃႇ လုၵ်ႈဢွၼ်ႇၵေႃႈ ၽွၼ်းလီၵေႃႈလႆႈၼမ်တႄႉၼေႃႈ။ ယုမ်ႇယမ်ဝႃႈ လုၵ်ႈဢွၼ်ႇႁဝ်းဝၼ်းမိူဝ်ႈၼႆႉ တေပဵၼ်ၵူၼ်းလူင်မိူဝ်းၼႃႈၼႆလႄႈ ပေႃးၵူၼ်းမိူင်းႁဝ်းမီးပၢႆးပိင်ႇၺႃႇၼမ်ၵေႃႈ ဝၢၼ်ႈမိူင်းႁဝ်းတေၸဵဝ်းၵတ်းယဵၼ်လႄႈ တေၸဵဝ်းၶိုၼ်ႈယႂ်ႇ။